ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈၼႆ ၶိုၼ်းမႃးထူပ်းၵၼ်တင်းၶဝ် ၸၢႆးဢူး ၵူႈဝၢႆးဝၢႆးထႅင်ႈၼႆၶႃႈၼႃႇ။ ၶိုၼ်းမႃးထူပ်းၵၼ်တီႈၼႂ်းတွၼ်ႈဢၼ်လႂ်လႃႇ ပေႃးၼႆၸိုင်ၼႆ ႁဝ်းၶႃႈ ၶိုၼ်းမႃးထူပ်းၵၼ်တီႈၼႂ်းတွၼ်ႈ ဢၼ်တီႈႁဝ်းၶႃႈ တွၼ်ႈတီႈလၢတ်ႈၵႂႃႇတႄႉၵေႃႈၼႆ တေမီးလၢႆလၢႆတွၼ်ႈယဝ်ႉၼႆၶႃႈၼေႃႈ။ ဢၼ်တီႈလၢတ်ႈၵႂႃႇ ဢၼ်တီႈပူၼ်ႉမႃးၼႆႉတႄႉၵေႃႈၼႆ တေပဵၼ်တွၼ်ႈ ရီႇသတၢတ်ႉ ၼႆၶႃႈၼေႃႈ။ ရီႇသတၢတ်ႉ ၼႆႉ သွၼ်ဢီသင် လဵပ်ႈႁဵၼ်းဢီသင်ၼႆ ႁဝ်းၶႃႈယဝ်ႉၵႂႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈၶိုၼ်းမႃးလဵပ်ႈႁဵၼ်းၵၼ်တီႈၼႂ်းတွၼ်ႈ ဢၼ်ၸိုဝ်ႈဝႃႈ သတၢတ်ႉဢႅပ်ႉ ၼႆၶႃႈၼႃႇ။ သတၢတ်ႉဢႅပ်ႉ ၼႆႉ သွၼ်မၼ်းဢီသင်လႄႈ မီးၸိူင်ႉႁိုဝ်ၽွင်ႈၼႆ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်လႆႈၼႆၶႃႈၼႃႇ။ ဢေႃႈၶႃႈ တေတူၺ်းပပ်ႉမၢႆတွင်းၼႆၶႃႈၼေႃႈ။ လႆႈဝႃႈမၢႆဝႆႉၵေႃႈဝႃႈလႆႈ ပွင်ႇဝႃႈ ဢၼ်တီႈၵူဝ်လိုမ်းၵူဝ်လိုမ်း ဢၼ်တီႈလွင်ႈယႂ်ႇလွင်ႈယႂ်ႇမၼ်းၼၼ်ႉၵေႃႈ တေမၢႆဝႆႉသေ တေၶိုၼ်းမႃးလၢတ်ႈၼႄပိုၼ်ၽႄႈၵႂႃႇၼႆၶႃႈၼႃႇ။ ဢေႃႈၶႃႈ ရီႇသတၢတ်ႉ ၼႆၼေႃႈ။ ရီႇသတၢတ်ႉ တႄႉၵေႃႈၼႆ ပီႈၼွင်ႉၶဝ်ႁဵၼ်းႁူႉၵၼ်ယဝ်ႉမူတ်းယဝ်ႉၼႆၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ႁဵၼ်းႁူႉၵၼ်တီႈၼႂ်းပၢင်သွၼ် ရီႇသတၢတ်ႉ ယဝ်ႉမူတ်းယဝ်ႉ ပေႃးၼႆၸိုင်ၼႆ ပီႈၼွင်ႉၶဝ်ပွင်ႇၸႂ်ယဝ်ႉၼႆၵေႃႈၼႆ ပီႈၼွင်ႉၶဝ်ၶႃႈ တေလႆႈတႅပ်းတတ်းသဵၼ်ႈၸႂ်ယဝ်ႉၼႆၶႃႈ။ တႅပ်းတတ်းသဵၼ်ႈၸႂ်ၸိူင်ႉႁိုဝ်ၽွင်ႈလႃႇ ပေႃးၼႆၸိုင်ၼႆ လွင်ႈၶူဝ်းၶွင် လွင်ႈႁူင်းၵၢၼ် ယဝ်ႉၵေႃႈ လွင်ႈလၢႆးလႅင်းသၢင်ႈငိုၼ်းၶဝ်ၼႆ ပီႈၼွင်ႉၶဝ်ႁူႉၵၼ်ယဝ်ႉ။ ပီႈၼွင်ႉၶဝ်တေလႆႈတႅပ်းတတ်းသဵၼ်ႈၸႂ် သမၵ်ႉၶႃႈ။ သမၵ်ႉလူၺ်ႈငိုၼ်း 300 ဢၼ်တီႈဝႃႈ တႄႇႁဵတ်းသၢမ်ၶေႃႈၼၼ်ႉၼႆၶႃႈၼႃႇ။ ဢေႃႈၶႃႈ ပီႈၼွင်ႉၶဝ်တေလႆႈတႄႇႁဵတ်းယဝ်ႉၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်သမၵ်ႉယဝ်ႉသေ ယဝ်ႉၵေႃႈ သိုဝ်ႉၸႂ်ႉတိုဝ်းၶူဝ်းၶွင် ႁႂ်ႈပဵၼ်ၸဝ်ႈၵၢၼ်ပၢႆးမၢၵ်ႈမီးယဝ်ႉ ပေႃးၼႆၸိုင် ပီႈၼွင်ႉၶဝ်ၵေႃႈ တေၸၢင်ႈၶဝ်ႈမႃးလဵပ်ႈႁဵၼ်းလႆႈ ၼႂ်းသတၢတ်ႉဢႅပ်ႉ ဢၼ်ၶဝ်တေမႃးလၢတ်ႈၼႄၵႂႃႇ ပိုၼ်ၽႄႈၵႂႃႇမိူဝ်ႈလဵဝ်ၼႆႉၼႆၶႃႈၼႃႇ။ ဢေႃႈၶႃႈ ပီႈၼွင်ႉၶဝ်ၵေႃႈ တေၶဝ်ႈမႃးလဵပ်ႈႁဵၼ်းလႆႈ တီႈၼႂ်းဢၼ်ၸိုဝ်ႈဝႃႈ သတၢတ်ႉဢႅပ်ႉ ၼႆၶႃႈၼႃႇ။ သတၢတ်ႉဢႅပ်ႉၼႆႉသမ်ႉၼႆ သွၼ်ပၼ်ဢီသင်ၽွင်ႈလႃႇ ပေႃးၼႆၸိုင်ၼႆ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်ၼႆ။ ဢၼ်တီႈႁဝ်းၶႃႈၵူႈၵေႃႉ ထုၵ်ႇလီႁူႉတႄႉၵေႃႈၼႆ သင်ၸိူဝ်ႉဝႃႈ ႁဝ်းၶႃႈလဵပ်ႈႁဵၼ်း ရီႇသတၢတ်ႉ ယဝ်ႉၼႆ ႁဝ်းၶႃႈတေလႆႈၶဝ်ႈ သတၢတ်ႉဢႅပ်ႉ ၼႆၶႃႈၼေႃႈ။ ပေႃးဝႃႈႁဝ်းပဵၼ်ၸဝ်ႈၵၢၼ်ပၢႆးမၢၵ်ႈမီးယဝ်ႉ ယွၼ်ႉပိူဝ်ႈမၼ်းပဵၼ်လွၵ်းၽႅၼ်ၵၢၼ် ဢၼ်တီႈမီးၸိုဝ်ႈဝႃႈ SLA 3456 ၼၼ်ႉၼႃႇ။ ၼင်ႇႁိုဝ်ႁဝ်းၶႃႈပေႃးတေဢွင်ႇမၢၼ်ၼၼ်ႉ ၼင်ႇႁိုဝ်ႁဝ်းၶႃႈပေႃးတေႁဵတ်းၵၢၼ်ငၢႆႈၼၼ်ႉၼႆ ႁဝ်းၶႃႈတေလႆႈမႃးလဵပ်ႈႁဵၼ်းဢဝ် တေလႆႈမႃးႁဵၼ်းႁူႉဢဝ် တီႈၼႂ်းပၢင်သွၼ် သတၢတ်ႉဢႅပ်ႉ ၼႆႉၼႆၶႃႈၼႃႇ။ ဢေႃႈၶႃႈ သတၢတ်ႉဢႅပ်ႉ ၼႆႉသမ်ႉၼႆ မၢႆထီႉၼိုင်ႈၼႆႉၵေႃႈ တေမီးဝႆႉဝႃႈ ႁဝ်းၶႃႈတေလႆႈၸႂ်ႉတိုဝ်းၶူဝ်းၶွင် 100% ၶႃႈၼေႃႈ။ ႁဝ်းၶႃႈတေလႆႈၸႂ်ႉတိုဝ်းၶူဝ်းၶွင်ၼႆႉ ႁႂ်ႈတဵမ်တဵမ်ထူၼ်ႈထူၼ်ႈ 100% ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇၸႂ်ႉတိုဝ်းၶူဝ်းၶွင် တဵမ်တဵမ်ထူၼ်ႈထူၼ်ႈ ပေႃးၼႆၸိုင်ၼႆ ႁဝ်းၶႃႈၵေႃႈ တေပႆၵၢၼ်ယၢပ်ႇၶႃႈ။ ပေႃးဝႃႈႁဝ်းၶႃႈၸႂ်ႉတိုဝ်းၶူဝ်းၶွင် 100% ပေႃးၼႆၸိုင် ႁဝ်းၶႃႈတေပႆၵၢၼ်ငၢႆႈၶႃႈဢေႃႈ။ ႁဝ်းၶႃႈၶိုၼ်းမႃးဝူၼ်ႉသူၼ်ၸႂ်ၶႃႈ ၶူဝ်းၶွင်တီႈၼႂ်းႁူင်းၵၢၼ်သတ်းသတ်းမေႃးၼႆႉၼႆႉ မီးပဵၼ်ႁူဝ်ႁုပ်ႈမၼ်းၼႆႉၼေႃႈ တေမီးမွၵ်ႈ 80 ပၢႆပၢႆၼႆၶႃႈ။ သင်ၸိူဝ်ႉဝႃႈ ႁဝ်းတေၶိုၼ်ႈပၢင်သွၼ် ၵူႈပၢင်ပၢင် ႁႂ်ႈပေႃးယဝ်ႉတူဝ်ႈ ပေႃးၼႆၸိုင်ၼႆ ႁဝ်းၶႃႈတေၸၼ်ၶၢဝ်းယၢမ်းမၼ်းတေၶိုင်ႈၵၼ်လၢႆၵူၺ်း။ ၵွပ်ႈၼၼ်ၼႆ ၵွပ်ႈၼၼ်ၶႃႈၼေႃႈ ႁဝ်းၶႃႈတေလႆႈၸႂ်ႉတိုဝ်းၶူဝ်းၶွင် ႁႂ်ႈႁဝ်းပေႃးႁူႉဝႃႈ မၼ်းလီၸိူင်ႉႁိုဝ် မၼ်းၶႅမ်ႉၸိူင်ႉႁိုဝ် တီႈၼႂ်းလွၵ်းၵၢတ်ႇၼႆႉသမ်ႉၼႆ မၼ်းသမ်ႉပဵၼ်ဝႆႉၸိူင်ႉႁိုဝ်ၽွင်ႈ ၸွင်ႇမၼ်းမိူၼ်ၶူဝ်းၶွင်ပိူၼ်ႈႁႃႉ ၸွင်ႇမၼ်းၶႅမ်ႉလိူဝ်ဢၼ်ပိူၼ်ႈႁႃႉ ၸႃႉၵဝ်ႇၸိူဝ်းၼႆႉၼႆ ႁဝ်းၶႃႈပေႃးဝႃႈတွမ်တၢမ်တူဝ်ၸဝ်ႈၵဝ်ႇ ၸႂ်ႉတိုဝ်းတူၺ်းၼႆ ၸဝ်ႈၵဝ်ႇတေႁူႉလႄႈ တေလၢတ်ႈၼႄလႆႈပိူၼ်ႈ ငၢႆႈငၢႆႈလူမ်လူမ်ၶႃႈ။ သင်ၸိူဝ်ႉၸဝ်ႈၵဝ်ႇဢမ်ႇၸႂ်ႉတိုဝ်းလႄႈ တေၵႂႃႇလၢတ်ႈၼႄပိူၼ်ႈၵေႃႈ ၸဝ်ႈၵဝ်ႇၵေႃႈတေၵူဝ်လူလူ ဢမ်ႇႁတ်းလူ ၸႃႉၵႂႃႇၸိူဝ်းၼႆႉၶႃႈ။ ပေႃးဝႃႈၸဝ်ႈၵဝ်ႇလႆႈၸႂ်ႉတိုဝ်း တဵမ်တဵမ်ထူၼ်ႈထူၼ်ႈယဝ်ႉ ပေႃးၼႆၸိုင် ၸဝ်ႈၵဝ်ႇၵေႃႈ တိုၼ်းဢမ်ႇမီးလွင်ႈၵူဝ်လွင်ႈဢၢႆသင်သေ တေႁတ်းလၢတ်ႈလႆႈၵမ်းသိုဝ်ႈၼႆၶႃႈ။ ႁဝ်းၶႃႈၶႄႇ သုၵ်ႈၼႃႈ သီၶဵဝ် သၢႆၶူၼ်ႁူဝ် ႁဝ်းၶႃႈၸႂ်ႉတိုဝ်း ဢၼ်တီႈႁဝ်းၶႃႈတွင်ႈၸႂ်ႉတိုဝ်း ၵူႈမိူဝ်ႈၵူႈဝၼ်းၼၼ်ႉသေၼႆ ႁဝ်းၶႃႈသၢင်ႈလႆႈလၢႆးလၢင်းသၢင်ႈငိုၼ်းၶဝ်ႈၼႆၶႃႈၼေႃႈ။ ဢေႃႈၶႃႈ တေမႃးလၢတ်ႈၼႄ တေပိုၼ်ၽႄႈၵႂႃႇၼင်ႇၼၼ်ၼႆၶႃႈၼေႃႈ။ ဢေႃႈၶႃႈ ၶၵ်ႉတွၼ်ႈမၢႆသွင်တႄႉၵေႃႈၼႆ ႁဝ်းၶႃႈတေလႆႈႁဵၼ်းႁူႉ ႁဝ်းၶႃႈတေလႆႈႁူႉဝႆႉဝႃႈ ပၢင်သွၼ်ၼႆႉ တေမီးၵူႈၸၼ်ႉၸၼ်ႉၶႃႈ။ မိူၼ်ၸိူင်ႉပၢင်သွၼ်ဢၼ်ၼၼ်ႉ ဢၼ်ၼႆႉ မိူၼ်ၸိူင်ႉၶၵ်ႉတွၼ်ႈၼိုင်ႈ ၶၵ်ႉတွၼ်ႈသွင် ၶၵ်ႉတွၼ်ႈသၢမ် ၸႃႉၵႂႃႇၸိူဝ်းၼႆႉၼႆၶႃႈၼေႃႈ။ ႁဝ်းၶႃႈတေလႆႈမၢႆတွင်းဝႆႉ တွင်းမၢႆဝႆႉၶႃႈ။ ၶၢဝ်းယၢမ်းလႂ် တေမီးပၢင်သွၼ်ဢီႈသင်လႄႈ ဝၼ်းလႂ်သမ်ႉ တေမီးပၢင်သွၼ်ဢီႈသင် တၢမ်တူဝ်ၸဝ်ႈၵဝ်ႇၼႆႉ တေလႆႈၶိုၼ်ႈၶႃႈ တေလႆႈၶိုၼ်ႈႁွတ်ႈ တေလႆႈၶဝ်ႈလဵပ်ႈႁဵၼ်းဢဝ်။ ၵွပ်ႈၼၼ် ႁဝ်းၶႃႈယႃႇပေလိုမ်းဝႃႈ ၶၢဝ်းလႂ် ဝၼ်းလႂ် မီးပၢင်သွၼ်ဢီႈသင် ၸႃႉၵႂႃႇၼႆၶႃႈၼေႃႈ။ ၶၵ်ႉတွၼ်ႈမၢႆထီႉသၢမ်သမ်ႉၼႆ ႁဝ်းၶႃႈ ၼင်ႇႁိုဝ်တူဝ်ၸဝ်ႈၵဝ်ႇ ဢၼ်မၼ်းၵေႃႈ ၼင်ႇႁိုဝ်ႁဝ်းၶႃႈ ပေႃးတေဢွင်ႇမၢၼ် တီႈၼႂ်းၼႃႈၵၢၼ်သတ်းသတ်းမေႃးၼႆႉၼႆ ႁဝ်းၶႃႈတိုၼ်းမီးၵူၼ်းတီႈတေၵမ်ႉၸွႆႈ ၵမ်ႉထႅမ် ၸွႆႈထႅမ်ႁဝ်းၶႃႈၵႂႃႇယူႇၼႆၼႃႇ။ ဢၼ်ၼၼ်ႉသမ်ႉၵေႃႈ တေပဵၼ်ဢပ်ႉလၢႆးၸဝ်ႈၵဝ်ႇၵူၺ်းၶႃႈ။ ယွၼ်ႉသင်လႄႈဝႃႈပဵၼ်ဢပ်ႉလၢႆးၸဝ်ႈၵဝ်ႇလႄႈ ပေႃးၼႆၸိုင်ၼႆ သင်ၸိူဝ်ႉဝႃႈၸဝ်ႈၵဝ်ႇဢမ်ႇမီးဢပ်ႉလၢႆးၵေႃႈ ဝၼ်းမိူဝ်ႈၼႆႉၵေႃႈ ၸဝ်ႈၵဝ်ႇၵေႃႈတေဢမ်ႇၶဝ်ႈမႃးလႆႈၼႂ်းၼႃႈၵၢၼ်ပၢႆးမၢၵ်ႈမီးၼႆႉၶႃႈ။ ၵွပ်ႈၼၼ် ႁဝ်းၶႃႈ တိုင်ပၢင်လႆႈတင်းဢပ်ႉလၢႆး သမ်ႉၶႂ်ႈႁူႉဢီႈသင် လွင်ႈၼႃႈၵၢၼ်ၼႂ်းႁူင်းၵၢၼ်ၼႆႉ ယဝ်ႉၵေႃႈ ၸဝ်ႈၵဝ်ႇသမ်ႉတေလႆႈလဵပ်ႈႁဵၼ်းဢီႈသင် လွင်ႈၼႃႈၵၢၼ် ၼႂ်းၼႃႈၵၢၼ်ဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈၼႆ တွၼ်ႈတႃႇၸဝ်ႈၵဝ်ႇတေလႆႈငိုၼ်းလိူၼ် တေလႆႈငိုၼ်းၼႂ်းလိူၼ်ၼႆႉသမ်ႉ ၸဝ်ႈၵဝ်ႇတေလႆႈသၢင်ႈၸိူင်ႉႁိုဝ် တေလႆႈႁဵတ်းၸိူင်ႉႁိုဝ်ၼႆ ၸဝ်ႈၵဝ်ႇထၢမ်တီႈဢပ်ႉလၢႆးၸဝ်ႈၵဝ်ႇၵေႃႈလႆႈၼႆၶႃႈၼေႃႈ။ ဢမ်ႇမီးပၼ်ႁႃၶႃႈ။ ၵွပ်ႈၼၼ် ႁဝ်းၶႃႈယႃႇပေလိုမ်းၶႃႈၼေႃႈ။ ႁဝ်းၶႃႈတေလႆႈ လဵပ်ႈႁဵၼ်းၼေႃႈ။ သင်ၸိူဝ်ႉဝႃႈ ၸဝ်ႈၵဝ်ႇတွင်ႈထၢမ်ယဝ်ႉၼႆ ဢပ်ႉလၢႆးၵေႃႈ တေၸၢင်ႈၸီႉၸမ်ႈၼႄဝႃႈ ၸဝ်ႈၵဝ်ႇတေလႆႈလဵပ်ႈႁဵၼ်းဢီႈသင် တေလႆႈႁဵၼ်းႁူႉဢီႈသင် တေလႆႈႁဵတ်းသင် ၸင်ႇတေမီးငိုၼ်းၶဝ်ႈၸႃႉၵႂႃႇၸိူဝ်းၼႆႉၼႆ ၼႆႁဝ်းၶႃႈ ၶဝ်ႈမႃးလဵပ်ႈႁဵၼ်းဢဝ်တီႈၼႂ်းပၢင်သွၼ် ရီႇသတၢတ်ႉ လႆႈၾရီးၾရီးၵူၺ်းသေဢမ်ႇၵႃး ႁဝ်းၶႃႈၵေႃႈ ၸၢင်ႈမႃးၶျူပ်းႁၼ် ဢၢႆႇတေႃးၸဝ်ႈၵဝ်ႇ ဢၼ်တီႈတေၸီႉၼႄသဵၼ်ႈတၢင်းၸဝ်ႈၵဝ်ႇၼၼ်ႉၼႆၶႃႈၼေႃႈ။ တွၼ်ႈတႃႇၸဝ်ႈၵဝ်ႇတေဢွင်ႇမၢၼ်လႆႈၼႆၼၼ်ႉ မၼ်းၵေႃႈ ၸဝ်ႈၵဝ်ႇၵေႃႈ ႁႃလႆႈလူၺ်ႈၾရီးၾရီးၶႃႈ။ လႆႈဝႃႈ ၶိုၵ်ႉၶႅမ်ႉတႄႉတႄႉ။ ၸဝ်ႈၵဝ်ႇၶဝ်ႈလဵပ်ႈႁဵၼ်းတီႈၼႂ်းလႂ်ၵေႃႈယဝ်ႉ ၼႂ်းပၢင်သွၼ် ရီႇသတၢတ်ႉၵေႃႈလီ ၼႂ်းသတၢတ်ႉဢႅပ်ႉၵေႃႈလီၶႃႈၼေႃႈ။ ၸဝ်ႈၵဝ်ႇၵေႃႈ ပႆႇလိုမ်းတႅမ်ႈမၢႆၸွမ်း ယဝ်ႉၵေႃႈ ၸဝ်ႈၵဝ်ႇၵေႃႈ ပႆႇလိုမ်းဢဝ်လူင်းမိုဝ်းႁဵတ်းသၢင်ႈၼႆၶႃႈၼေႃႈ။ ဢၼ်ၼႆႉ လမ်ႇလွင်ႈၶႃႈ။ မၢင်ၵေႃႉၵေႃႈ သမ်ႉတေမီးဝႃႈၼႆၶႃႈၼေႃႈ။ မီးၸိူင်ႉႁိုဝ်ၽွင်ႈလႃႇ ပေႃးၼႆၸိုင်ၼႆ မၢင်ၵေႃႉသမ်ႉတေဝႃႈ ႁဝ်းဢမ်ႇၶႂ်ႈလဵပ်ႈႁဵၼ်းတီႈၼႂ်းပၢင်သွၼ် ရီႇသတၢတ်ႉ တီႈၼႂ်းသတၢတ်ႉဢႅပ်ႉဢေႇၼႆ ၵူၼ်းၼမ်ၼႃႇ ႁဝ်းဢၢႆဢေႃႈ ၸႃႉၵႂႃႇၸိူဝ်းၼႆႉၼႆၶႃႈၼေႃႈ။ တေမီးၵူၼ်းတီႈဝူၼ်ႉမႃး လၢတ်ႈမႃးၸိူင်ႉၼႆ တင်းၼမ်တင်းလၢႆ။ ၵူၺ်းၵႃႈၼႆ မၼ်းၸႂ်ႈၸိူင်ႉၼၼ်ၼေႃႈ။ မၢင်ၵေႃႉသမ်ႉတေလၢတ်ႈဝႃႈ ႁဝ်းလဵပ်ႈႁဵၼ်းဢဝ်တၢင်းၼွၵ်ႈမၼ်း ဢမ်ႇလႆႈႁႃႉၼႆၶႃႈၼေႃႈ။ ၼင်ႇတီႈၶႂ်ႈပၼ်တၢင်းႁၼ်ထိုင်ၼႆၵေႃႈ ဢမ်ႇလႆႈၶႃႈၼေႃႈ။ ယွၼ်ႉသင်လႄႈဝႃႈၼၼ် ပေႃးၼႆၸိုင်ၼႆ ယွၼ်ႉပိူဝ်ႈဝႃႈ တၢင်းၼွၵ်ႈၼႆႉ ဢၼ်ၽိတ်းၵေႃႈတေမီး ဢၼ်ထုၵ်ႇၵေႃႈတေမီး။ ၵွပ်ႈၼၼ် သင်ၸိူဝ်ႉဝႃႈ ၸဝ်ႈၵဝ်ႇၶႂ်ႈလဵပ်ႈႁဵၼ်းလႄႈ ၶႂ်ႈႁဵတ်းသၢင်ႈ ၶႂ်ႈဢွင်ႇမၢၼ်ၼႂ်းၼႃႈၵၢၼ်ၼႆႉတႄႉတႄႉ ပေႃးၼႆၸိုင်ၼႆ ၸဝ်ႈၵဝ်ႇၶဝ်ႈ ရီႇသတၢတ်ႉ ယဝ်ႉၵေႃႈ တႅပ်းတတ်းသဵၼ်ႈၸႂ် ပဵၼ်ၸဝ်ႈၵၢၼ်ပၢႆးမၢၵ်ႈမီး ယဝ်ႉၵေႃႈ ၶိုၼ်းၶဝ်ႈသတၢတ်ႉဢႅပ်ႉ လဵပ်ႈႁဵၼ်းဢဝ်ၼႆၼႆ လႆႈဝႃႈလီတီႈသုတ်းယဝ်ႉၼႃႇ။ ၸဝ်ႈၵဝ်ႇတေႁဵတ်းၸိူင်ႉၼၼ်သေ ပေႃးၼႆၸိုင်ၼႆ မိူၼ်ၸိူင်ႉႁိုဝ်ၽွင်ႈလႃႇၼႆ ၸဝ်ႈၵဝ်ႇသမ်ႉ လဵပ်ႈႁဵၼ်းတၢင်းၼွၵ်ႈ တၢင်းၼႂ်းပႆႇႁဵတ်းဢေႃႈ ၼႂ်းၵုမ်ႇတႄႉၵေႃႈ ပႆႇလဵပ်ႈႁဵၼ်းဢေႃႈ လဵပ်ႈႁဵၼ်းတၢင်းၼွၵ်ႈၵႂႃႇ ၸႃႉၵႂႃႇၸိူဝ်းၼႆႉ ပေႃးၼႆၸိုင်ၼႆ ၸဝ်ႈၵဝ်ႇသမ်ႉ ၸွင်ႇတေၶၢမ်ႇသဵင်ႈၶၢဝ်းယၢမ်းႁႃႉ။ ၶၢမ်ႇသဵင်ႈၶၢဝ်းယၢမ်းၸိူင်ႉႁိုဝ်ၽွင်ႈလႃႇ ပေႃးၼႆၸိုင်ၼႆ ၼႂ်း 1 ပီၼႆႉ မီး 12 လိူၼ်ၶႃႈ။ ၸဝ်ႈၵဝ်ႇလဵပ်ႈႁဵၼ်းတၢင်းၼွၵ်ႈ 12 6 လိူၼ် တၢင်းၼႂ်းသမ်ႉ 6 လိူၼ်ၼႆ ၸဝ်ႈၵဝ်ႇသမ်ႉ တေသုမ်းၶၢဝ်းယၢမ်းၵႂႃႇပဵၼ်လၢႆလၢႆၵူၺ်း။ ၸဝ်ႈၵဝ်ႇဢမ်ႇႁူႉလွင်ႈမၼ်းမၼ်းမႅၼ်ႈမႅၼ်ႈမၼ်းဝႃႈ မၼ်းပဵၼ်ၸိူင်ႉႁိုဝ်တႄႉတႄႉ မီးၸိူင်ႉႁိုဝ်တႄႉတႄႉ ၸဝ်ႈၵဝ်ႇၵေႃႈ တေဢမ်ႇပွင်ႇၸႂ်လွင်ႈလၢႆးၵၢၼ်သေ တေဢမ်ႇမေႃပႆၵၢၼ်လႄႈ ဢမ်ႇဢွင်ႇမၢၼ်သေ ဢွၵ်ႇၵႂႃႇလၢႆလၢႆၵူၺ်း။ ၸဝ်ႈၵဝ်ႇတႄႉၵေႃႈ ႁၼ်တိုဝ်ႉတၢင်းယဝ်ႉၶႃႈ။ ၶိုၼ်းၵႂႃႇၵပ်းသိုပ်ႇပၼ်တိုဝ်ႉတၢင်းပိူၼ်ႈမႃးၼၼ်ႉၼႆ ပိူၼ်ႈၵေႃႈ မႃးလဵပ်ႈႁဵၼ်းတီႈၼႂ်း ရီႇသတၢတ်ႉၶႃႈ။ သင်ၸိူဝ်ႉဝႃႈ ၶဝ်လဵပ်ႈႁဵၼ်းတီႈၼႂ်း ရီႇသတၢတ်ႉယဝ်ႉ လူင်းမိုဝ်း တႅပ်းတတ်းသဵၼ်ႈၸႂ်သေ လူင်းမိုဝ်း ပဵၼ်ၸဝ်ႈၵၢၼ်ပၢႆးမၢၵ်ႈမီးလႄႈ ၶဝ်ႈသတၢတ်ႉဢႅပ်ႉယဝ်ႉ ပေႃးၼႆၸိုင်ၼႆ ၸဝ်ႈၵဝ်ႇၵေႃႈ ၸုင်ၸၼ် ယဝ်ႉၵေႃႈ ဝႆႉၼမ်ႉၼၵ်းၼိူဝ်ၶဝ်ၶႃႈၼေႃႈ။ ဝႆႉၼမ်ႉၼၵ်းၼိူဝ်ၶဝ် ဝႆႉဝႃႈ ၶဝ်ပဵၼ်ၵူၼ်းလွင်ႈယႂ်ႇ တီႈၼႂ်းၸဝ်ႈၵဝ်ႇ တီႈၼႂ်းၸၢတ်ႈပၢၼ်ၸဝ်ႈၵဝ်ႇၵေႃႈလႆႈ။ ၸဝ်ႈၵဝ်ႇပၼ်တိုဝ်ႉတၢင်းမႃး တွၼ်ႈတႃႇတေႁႂ်ႈၶဝ် တေၸုင်ၸၼ်ႁႂ်ႈၶဝ်ဢွင်ႇမၢၼ်ၶႃႈ။ ဢမ်ႇၸႂ်ႈဝႃႈ ပၼ်တိုဝ်ႉတၢင်းမႃးယဝ်ႉ မႃးပွႆႇပိုၼ်းပွႆႇပႅတ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၸဝ်ႈၵဝ်ႇယႃႇပေထၢင်ႇယႂ်ႇတူဝ်ဝႃႈ ၵဝ်ႁူႉ ၵဝ်ၵျႃႉ ၵဝ်ၶႅၼ်ႇဢဝ်ၼႆသေ သွၼ်ပၼ်ၵူၼ်းတီႈၸဝ်ႈၵဝ်ႇပၼ်တိုဝ်ႉတၢင်းမႃးၼၼ်ႉၵေႃႉလဵဝ်ၶႃႈ။ ၸဝ်ႈၵဝ်ႇၵေႃႈ တိတ်းတေႃႇၵပ်းသိုပ်ႇပၼ် ဢပ်ႉလၢႆးတၢင်းၼိူဝ် ဢၼ်တီႈႁူႉသေၸဝ်ႈၵဝ်ႇ ၶႅၼ်ႇလိူဝ်သေၸဝ်ႈၵဝ်ႇ လူင်ႉလႅၼ်ႇလိူဝ်သေၸဝ်ႈၵဝ်ႇၼၼ်ႉၼႆ။ ၵူၼ်းတီႈဢၼ်ၸဝ်ႈၵဝ်ႇပၼ်တိုဝ်ႉတၢင်းမႃးၼၼ်ႉ ၶဝ်မႃးထူပ်းႁၼ်တိုဝ်ႉတၢင်းလီလီသေၵေႃႈ လူင်းမိုဝ်းႁဵတ်းသၢင်ႈၼႆၼေႃႈ။ ပဵၼ်ၸဝ်ႈၵၢၼ်ပၢႆးမၢၵ်ႈမီးယဝ်ႉ ပေႃးၼႆၸိုင်ၼႆ ၸဝ်ႈၵဝ်ႇၵေႃႈ မီးငိုၼ်းၶဝ်ႈယဝ်ႉ ၼိုင်ႈဢိတ်းၼႆၼေႃႈ။ ၵူၺ်းၵႃႈၼႆ ဢၼ်ၼႆႉႁဝ်းၶႃႈ ယိူင်းဢၢၼ်းသေ ၶဝ်ႈမႃးၼႂ်းၼႃႈၵၢၼ်သၢၼ်သၢၼ်မႃးၼႆႉ ၵူႈၵေႃႉၵေႃႈ တေဢမ်ႇၸႂ်ႈဝႃႈ ၶႂ်ႈလႆႈငိုၼ်းၶဝ်ႈဢိတ်းၵူၺ်းလႄႈၼႆ ၸဝ်ႈၵဝ်ႇၶဝ်ႈမႃးႁဵတ်းၶႃႈ။ ႁဝ်းၶႃႈ ၶႂ်ႈလႆႈငိုၼ်းၼမ်ၼမ်ၼၼ်ႉၶႃႈၼေႃႈ။ ၵွပ်ႈၼၼ် ႁဝ်းၶႃႈ တေလႆႈၶဝ်ႈပၢင်သွၼ် လဵပ်ႈႁဵၼ်းၼမ်ၼမ်လႄႈ ႁဵတ်းသၢင်ႈၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်တီႈႁဝ်းၶႃႈ တေလႆႈႁဵတ်းၵေႃႈ တေမီးယူႇထႅင်ႈသၢင်ႈၼိုင်ႈ။ ထႅင်ႈသၢင်ႈၼိုင်ႈသမ်ႉၼႆ တေပဵၼ်ပၢင်သွၼ် ထရဵၼ်ႇၼိင်ႇ ဢၼ်ဝႃႈၼၼ်ႉၶႃႈၼေႃႈ။ ထရဵၼ်ႇၼိင်ႇၼၼ်ႉ မီးၸိူင်ႉႁိုဝ်လႄႈ ပဵၼ်ၸိူင်ႉႁိုဝ် ပေႃးၼႆၸိုင်ၼႆ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈလဵပ်ႈႁဵၼ်းလႄႈ ၶႂ်ႈႁူႉ ပေႃးၼႆၸိုင်ၼႆ ပီႈၼွင်ႉၶဝ်ၵေႃႈ ပႆႇလိုမ်း တိတ်းတၢမ်း သပ်ႉသၶရၢႆႉလႄႈ သပ်ႉသၶရၢႆႉဝႆႉတီႈၼႂ်းၶွင်ႇ ယူႇထုပ်ႉ ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ တိတ်းတၢမ်းဝႆႉတီႈၼႂ်း ၾဵတ်ႉပုၵ်ႉ ပဵတ်ႉ သုၼ်ႇတူဝ်ၶဝ် ၸၢႆးဢူး ၵူႈပႃႈဝႆႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင် ၽူႈပၼ်ႁႅင်းၶဝ် ၸၢႆးတင်းသဵင်ႈၶႃႈၼေႃႈ။ ၵွႆႈၶိုၼ်းထူပ်းၵၼ်မႂ်ႇမႂ်ႇၶႃႈ။ မႂ်ႇသုင်ၶႃႈ။